မႂ်ႇသုင်ၶႃႈ။ ဢၼ်ၼႆႉတႄႉ ပဵၼ်ပွႆးတၢင်ႇသွမ်းတေႃႇ သွမ်းတေႃႇယႂ်ႇ သွမ်းတေႃႇလူင် ၼႆဝႃႇ။ ဢၼ်ၼႆႉပဵၼ်ၵၢင်ဝႃႇၼႃႇ ပိူၼ်ႈမႃးတၢင်ႇသွမ်းတေႃႇလူင် ပိူၼ်ႈႁဵတ်းပွႆးတၢင်ႇသွမ်းတေႃႇလူင်ၼႆႉ ႁဝ်းမႃးတူၺ်းဝႃႈ တေမီးသင်လၢႆလၢႆ တေမီးဢွႆႈ တေမီးၶဝ်ႈယႃႇၵူႉၼႃႇ မၢၵ်ႇမႆႉၵူႈၸိူဝ်ႉၸိူဝ်ႉၼႃႇ ႁူဝ်ၶိင် ႁူဝ်ၶႃႇ ဢႃႇယႃႇ ဢုမ်ယုမ် တုမ်မႆႉ တုမ်တွၵ်ႇၼႃႇ ဢီႇယႃႇ ယဝ်ႉၵေႃႈ ၸိူဝ်းပဵၼ် မၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇမူင်ႈ မၢၵ်ႇၸွၵ်း မၢၵ်ႇတႅင် မၢၵ်ႇၵႅင် မၢၵ်ႇလိင်း မၢၵ်ႇလူင်း ဢၼ်ၼၼ်ႉဝႃႈၼၼ်ႉၼႃႇ ပႃးမူတ်းဢႃႈၼႆႉ။ ပိူၼ်ႈမႃးတၢင်ႇႁဵတ်းၶဝ်ႈယႃႇၵူႉဝႆႉၼႆႉ ယဝ်ႉၵေႃႈ ႁဵတ်းၶဝ်ႈပၼ်ႇၼႆႉ ၶဝ်ႈပၼ်ႇ ယဝ်ႉၵေႃႈ ၶဝ်ႈၵူႈၸိူဝ်ႉၸိူဝ်ႉၼႆႉ ၸိူဝ်းၼႆႉ မႃးတၢင်ႇႁႂ်ႈၼႆႉ ႁႂ်ႈပဵၼ် ၵႂၢမ်းထႆးၵေႃႈဝႃႈ ပိူၼ်ႈဝႃႈ ၽရဝပတ်ႉၸႆး ပဵၼ်ၼိသႆးတမ်းသူင်ႇၼႆဝႃႇ တမ်းသူင်ႇၼႆဝႃႇ။ ၼႆႉ ဢေႃႈ ႁၢင်ႈလီၼႃႇ ၼႆႉပိူၼ်ႈမႃးတၢင်ႇသွမ်းတေႃႇ ယိူင်းဢၢၼ်း ၽြႃးပဵၼ်ၸဝ်ႈသေ မႃးလူႇတၢၼ်းၼႆဝႃႇၼႃႇ။ မီး မိူဝ်ႈၶမ်ႈဝႃးၼႆႉ ပိူၼ်ႈမႃးႁဵတ်းတင်းၶိုၼ်းတင်းၶိုၼ်းဢႃႈၼႆႉ ပိူၼ်ႈမႃးႁဵတ်းႁၢင်ႈပွၵ်ႇမၢၵ်ႇတႅင်မၢၵ်ႇသင်ၼႆႉ ၵူၼ်းဢၼ်ႁဵတ်းၶဝ်ႈယႃႇၵူႉၼႆႉၵေႃႈ ဢမ်ႇလႆႈၼွၼ်းတင်းၶိုၼ်းဢႃႈၼႃႇ။ ၵုသူဝ်ႇလႆႈလႆႈၼမ်ၼႃႇၼႆႉ ပိူၼ်ႈမႃးႁဵတ်းဢၼ်ၼႆႉ ၵုသူဝ်ႇၵေႃႈလႆႈ ၶႆႈသင်ၵေႃႈမၢၼ်ႇဝႃႈ ႁဵတ်းၵၢၼ်ၵေႃႈၶိုၼ်ႈယႂ်ႇဝႃႈၼႆၼႃႇ။ ပေႃးဝႃႈႁဵတ်းၵၢၼ်ၵုသူဝ်ႇၼႆႉ မႃးတူၺ်းၵႂႃႇတူၺ်းတၢင်းၼႂ်းၼႆႉ မၼ်း ဢၼ်တၢင်းတႂ်ႈၼႆႉၼၼ်ႉ တေပဵၼ်ပၢင်ႇၵႃႇၽတ်ႉလူမ်းၼႆႉ ပိူၼ်ႈဝႃႈၽတ်ႉလူမ်း မၼ်းၵေႃႈပိူၼ်ႈမႃးလူႇၼႆဝႃႇ ၼႆႉႁၢင်ႈလီၼႃႇၼေႃႈ။ ဢၼ်ၼႆႉတႄႉပဵၼ်ပွႆးတၢင်ႇသွမ်းၼႆႉ ဢၼ်ၼႆႉသမ်ႉပဵၼ်ဢွၵ်ႇဝႃႇၼႆႉ ဢွၵ်ႇဝႃႇ ဝၢႆးသေဢွၵ်ႇဝႃႇယဝ်ႉ ပိူၼ်ႈတေပဵၼ်ပွႆး ပွႆး ဢၼ်ၼၼ်ႉပွႆးသရၵၽတ်ႉဝႃႈ ပေႃးဝႃႈမိူင်းႁဝ်းပွႆးသႃႇယိတၼ်ႇ မႁႃႇတူၵ်ႉၼႆဝႃႈၼႆႉ ပိူၼ်ႈဢဝ် ၸိူဝ်းၼႆႉမႃးတၢင်ႇၼင်ႈမႃးႁဵတ်းဝႆႉၼႆႉ ႁဵတ်းဝႆႉၼေႃႈ ဝၼ်းပွႆးၼႆႉ ၼိုင်ႈ ဝၼ်းထီႉ 3 မိူဝ်ႈၼႆႉ ဝၼ်းထီႉ 1 ၼေႃႈ ၵိုတ်းထႅင်ႈ 2 ဝၼ်းၼေႃႈ ၵေႃႈႁဵတ်းဝႆႉ ဢဝ်တၢင်ႇၼင်ႈၼႆႉမႃးႁဵတ်းၼႆဝႆႉၼေႃႈ ၼႆႉၶႅမ်ႉၼႃႇၼႃႇ တူၺ်းလူး ၵၢၼ်ႁဵတ်းပွႆးသလၢၵ်ႇၼႃႇ ဢၼ်ၶႅမ်ႉသေပိူၼ်ႈၼေႃႈ ဝႃႈတီႈၼင်ႈ တီႈႁပ်ႉပၢင်းၶႅၵ်ႇ ၵူႈတီႈတီႈ ဢၼ်ဝႃႈတီႈၼင်ႈသင်ႇၶႃႇၵဝ်ၸဝ်ႈၼေႃႈ ဢၼ်ၶႅမ်ႉသေပိူၼ်ႈၼႆႉတႄႉ မီးဝတ်ႉပႃႇၽႆႇၼႆႉၼေႃႈ ဢၼ်ႁဵတ်းၶႅမ်ႉသေပိူၼ်ႈ ၼႆႉတီႈဝၼ်းၼႆႉၼႆႉ ဝၼ်းၼႆႉမႃး ၸဝ်ႈသၢင်ႇၶဝ်ၼင်ႈၽၢႆႇပုၼ်ႉၼႆႉ ၸဝ်ႈသၢင်ႇၶဝ် ယဝ်ႉၵေႃႈ ပဵၼ်မုၼ်ၸဝ်ႈၶဝ် တေလႆႈၼင်ႈၽၢႆႇတၢင်းၼႆႉၼႆႉ ၼႆႉလႆႈပဵၼ်ၸဝ်ႈသၢင်ႇ ဢၼဝတ်ႉၼႆႉ ဢၼဝတ်ႉၼႆႉ ယဝ်ႉၵေႃႈ ပီ 2023 မႃးထၢင်ႇလႆႈၼႃႇ။ ဢၼ်ၼႆႉ ၸဝ်ႈသၢင်ႇၵေႃႈ မီးယူႇသၢမ်ပႃးၼၼ်ႉၼႃႇ။ ပႃးၼႆႉပဵၼ်သႅင်ႁၢၼ်း ၼႆဝႃႈၼႃႇ သႅင်ႁၢၼ်း။ တူၺ်းလူင်းၵႂႃႇႁႂ်ႈၼႃႇ။ လႄႈၵေႃႈ တီႈၼႆႈတႄႉ တေပဵၼ် ႁဝ်းႁဵတ်းဝႆႉၼႆႉ ဝၢႆးသေၼၼ်ႉ ထိုင်ဝၼ်းပွႆးမႃးၼႆႉတႄႉ ပဵၼ်ၶူဝ်းလူႇၶူဝ်းတၢၼ်း တူၼ်ႈသရၵၽတ်ႉ တူၼ်ႈ ပိူဝ်ႈၸၢင်ႈမိူင်းတႆးၵေႃႈ တူၼ်ႈသႃႇယိတၼ်ႇ ၼႆဝႃႈၼႆႉ ၼႆႉႁဵတ်းဝႆႉၶႅမ်ႉၼႃႇ။ ၼႆႉၼႆႉ ၼႆႉပဵၼ်ၶွင်ၸဝ်ႈသြႃႇႁဝ်းၼႆႉ ၸဝ်ႈသြႃႇႁဝ်း မီးယူႇ 50 တူၼ်ႈယဝ်ႉၼႃႇ 50 ပၢႆယဝ်ႉၼႃႇ မႃးႁဵတ်းဝႆႉ တူၼ်ႈ 500 တူၼ်ႈ 1000 ၼႃႇ တူဝ် ဢၼ်ၼႆႉပဵၼ်တူၼ်ႈ 1000 ၼႃႇ တူၼ်ႈ 1000 1000 ၼႃႇ 1000 ငိုၼ်းထႆးၼႃႇ ဢမ်ႇၸႂ်ႈငိုၼ်းႁဵင်ငိုၼ်းမၢၼ်ႈ 1000 ငိုၼ်းမၢၼ်ႈၼႆႉ သိုဝ်ႉမႃးမႃးဢမ်ႇလႆႈဢႃႈ ဝႃႈပဵၼ် 1000 ငိုၼ်းထႆးတႄႉ မီးၵႃႈၶၼ်ၼႆႉ ၼႂ်းတူၼ်ႈ 1000 ၵႃႈၼႆႉၵူၺ်းၵွၼ်ႇ ၸင်ႇၵွႆႈထူပ်းၵၼ် ဝီႇတီႇဢူဝ်ႇမႂ်ႇႁူဝ်ၼႃႈ။